สวัสดีครับทุกคน มาเจอกันอีกแล้ววันนี้ อันนี้ก็คือน่าจะเป็นตอนที่ 18 หรือ 19 ประมาณนี้นะฮะ ถ้าผมจำไม่ผิดก็น่าจะเป็น 18 19 นั่นน่ะ 19 လွၵ်ႈထႅင်ႈသဵင်ႁူၵ်းတူၼ်းၼႆၶႃႈၼေႃႈ คือภาษาไทใหญ่นะครับ ภาษาไทใหญ่เนาะ ก็จะเป็นแบบนี้ มันก็ แต่ว่าไอ้เรื่องภาษาความพูดของเราเนี่ย กับพี่น้องไทยเนี่ย มันก็เหมือนกันนะ เหมือนกันยังไง มันก็เหมือนกัน มันคล้ายๆ กันนะฮะ อย่างกินข้าว กินน้ำก็เหมือนกันใช่ไหม อย่างเรากินข้าว กินน้ำก็พูดเหมือนกันเลย แต่ภาษาไทใหญ่มันพูดหนักนิดหน่อย หรือว่าพูดสั้นนิดหน่อยนะฮะ แต่ภาษาไทยมันพูดเบาใช่ไหม กินข้าว กินน้ำ มันก็พูดกับปลายๆ กลางๆ กันนี่แหละนะฮะ เพราะว่าเขาก็ฟังรู้อยู่แล้ว แต่ว่าบางคนเขาพูดไม่เป็นไง แต่เขาฟังได้ อย่างผมเขานั่นแหละนะฮะ ถ้าหากว่าเราไปเจอคนไทย คนไทยจริงๆ อ่ะ เราไปเจอกับเขา เราฟังได้ แต่บางครั้งเราจะพูดกับเขาไม่ได้ไง คุยกับเขาไม่ได้ ประมาณนี้ มันก็จะมีเป็นคำบางคำเนาะ แล้วก็ฝึกอ่านเลยนะฮะ ตอนนี้ฝึกเขียนฝึกอ่านไปพร้อมๆ กันนะ อยากให้เป็นกำลังใจให้ผมด้วยนะ ฝากติดตามแล้วก็ฝากกดหัวใจไว้ด้วยนะฮะ ฝากกดกระดิ่งแจ้งเตือน ถ้าหากมันมีก็ฝากกดไว้ให้ด้วยนะฮะ เพื่อจะมีคลิปวิดีโอใหม่ๆ จะมาแจ้งเตือนกับพี่ๆ น้องๆ จะได้เห็นก่อนใครเนาะ อ่านเลยนะฮะ ตอนนี้ผมอ่านไปได้ ที่เดิมนะครับ ที่เก่าเวลาเดิมเนาะ เวลาไม่ใช่ โทษที ที่เก่าที่เดิมนะ เวลาบางวันก็อาจจะมาเร็ว บางวันก็อาจจะมาช้า ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ၵိုဝ်၊ ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း ၵိုဝ်ႇ၊ ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၸမ်ႈ ၵိုဝ်ႈ၊ ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ ၵိုဝ်း၊ ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ ၵိုဝ်ႉ၊ ၵႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ ၵိုဝ်ႊ။ ၵိုဝ် ၵိုဝ်ႇ ၵိုဝ်ႈ၊ ၵိုဝ် ၵိုဝ်ႇ ၵိုဝ်ႈ ၵိုဝ်း ၵိုဝ်ႉ ၵိုဝ်ႊ။ ลืมใส่ไปตัวนี้ว่ะ ถ้าหากว่าผมอ่านผิดไป เขียนไม่ถูกประมาณนี้ก็ขออภัยกันทุกคนนะครับผม คือผมก็ยังไม่ได้เรียนมาหลายปีแล้ว บางครั้ง บางชั้น บางทีก็ผมอาจจะลืมบ้าง เท่าที่ผมจำได้ เพราะผมก็จะฝึกเขียนฝึกอ่านนี่แหละ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ၶိုဝ်၊ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း ၶိုဝ်ႇ၊ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၸမ်ႈ ၶိုဝ်ႈ၊ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ ၶိုဝ်း၊ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ ၶိုဝ်ႉ၊ ၶႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ ၶိုဝ်ႊ။ ၶိုဝ် ၶိုဝ်ႇ ၶိုဝ်ႈ ၶိုဝ်း ၶိုဝ်ႉ ၶိုဝ်ႊ။ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ငိုဝ်၊ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း ငိုဝ်ႇ၊ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၸမ်ႈ ငိုဝ်ႈ၊ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ ငိုဝ်း၊ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ ငိုဝ်ႉ၊ ငႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ ငိုဝ်ႊ။ ငိုဝ် ငိုဝ်ႇ ငိုဝ်ႈ ငိုဝ်း ငိုဝ်ႉ ငိုဝ်ႊ။ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ၸိုဝ်၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း ၸိုဝ်ႇ၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ၸိုဝ်၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ၸိုဝ်၊ ၸႃႈတိတ်းတၢင်ႇဝႃႈ ၽႅတ်ႈ ယၵ်း ၸိုဝ်ႇ၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း ၸိုဝ်ႇ၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၸမ်ႈ ၸိုဝ်ႈ၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ ၸိုဝ်း၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ ၸိုဝ်ႉ၊ ၸႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ ၸိုဝ်ႊ။ ၸိုဝ် ၸိုဝ်ႇ ၸိုဝ်ႈ ၸိုဝ်း ၸိုဝ်ႉ ၸိုဝ်ႊ။ သႃႈတိတ်းတၢင်ႇဝႃႈ ၺ ၽႅတ်ႈ သိုဝ်၊ သႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်း သိုဝ်ႇ၊ သႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ သိုဝ်ႈ၊ သႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ သိုဝ်း၊ သႃႈတိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ သိုဝ်ႉ၊ သႃႈတိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ သိုဝ်ႊ။ သိုဝ် သိုဝ်ႇ သိုဝ်ႈ သိုဝ်း သိုဝ်ႉ သိုဝ်ႊ။ ค่อนข้างจะยากนิดนึงนะครับ ชั้นนี้ อ่านยากนิดนึงครับ เพราะว่ามันมีตัวลาก ตัวตาง ตัว ၺ ตัว ၽႅတ်ႈ။ ၺ တိတ်းတၢင်ႇဝႃႈ ၺ ၽႅတ်ႈ ၺိုဝ်၊ ၺ တိတ်းတၢင်ႇဝႃႈ ၺ ၽႅတ်ႈ ယၵ်း ၺိုဝ်ႇ၊ ၺ တိတ်းတၢင်ႇဝႃႈ ၺ ၽႅတ်ႈ ယၵ်းၸမ်ႈ ၺိုဝ်ႈ၊ ၺ တိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈၼႃႈ ၺိုဝ်း၊ ၺ တိတ်းတၢင်ႇဝႃႈ ၺ ၽႅတ်ႈ ၸမ်ႈတႂ်ႈ ၺိုဝ်ႉ၊ ၺ တိတ်းတၢင်ႇဝႃႈ ၺ ၽႅတ်ႈ ယၵ်းၶိုၼ်ႈ ၺိုဝ်ႊ။ ၺိုဝ် ၺိုဝ်ႇ ၺိုဝ်ႈ ၺိုဝ်း ၺိုဝ်ႉ ၺိုဝ်ႊ။ တ တိတ်းတၢင်ႇ ဝ ၺ ၽႅတ်ႈ တိုဝ်၊ တ တိတ်းတၢင်ႇ ဝ ၺ ၽႅတ်ႈ ယၵ်း တိုဝ်ႇ၊ တ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈ တိုဝ်ႈ၊ တ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ တိုဝ်း၊ တ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ တိုဝ်ႉ၊ တ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ တိုဝ်ႊ။ တိုဝ် တိုဝ်ႇ တိုဝ်ႈ တိုဝ်း တိုဝ်ႉ တိုဝ်ႊ။ ထ တိတ်းတၢင်ႇ ဝ ၺ ၽႅတ်ႈ ထိုဝ်၊ ထ တိတ်းတၢင်ႇ ဝ ၺ ၽႅတ်ႈ ယၵ်း ထိုဝ်ႇ၊ ထ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ထိုဝ်ႈ၊ ထ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ထိုဝ်း၊ ထ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ထိုဝ်ႉ၊ ထ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ထိုဝ်ႊ။ ထိုဝ် ထိုဝ်ႇ ထိုဝ်ႈ ထိုဝ်း ထိုဝ်ႉ ထိုဝ်ႊ။ ၼ တိတ်းတၢင်ႇ ဝ ၺ ၽႅတ်ႈ ၼိုဝ်၊ ၼ တိတ်းတၢင်ႇ ဝ ၺ ၽႅတ်ႈ ယၵ်း ၼိုဝ်ႇ၊ ၼ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၼိုဝ်ႈ၊ ၼ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၼိုဝ်း၊ ၼ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၼိုဝ်ႉ၊ ၼ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၼိုဝ်ႊ။ ၼိုဝ် ၼိုဝ်ႇ ၼိုဝ်ႈ ၼိုဝ်း ၼိုဝ်ႉ ၼိုဝ်ႊ။ ပ တိတ်းတၢင်ႇ ဝ ၽႅတ်ႈ ပိုဝ်၊ ပ တိတ်းတၢင်ႇ ဝ ၺ ၽႅတ်ႈ ပိုဝ်၊ ပ တိတ်းတၢင်ႇ ဝ ၺ ၽႅတ်ႈ ယၵ်း ပိုဝ်ႇ၊ ပ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ပိုဝ်ႈ၊ ပ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ပိုဝ်း၊ ပ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ပိုဝ်ႉ၊ ပ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ပိုဝ်ႊ။ ပိုဝ် ပိုဝ်ႇ ပိုဝ်ႈ ပိုဝ်း ပိုဝ်ႉ ပိုဝ်ႊ။ ၽ တိတ်းတၢင်ႇ ဝ ၺ ၽႅတ်ႈ ၽိုဝ်၊ ၽ တိတ်းတၢင်ႇ ဝ ၺ ၽႅတ်ႈ ယၵ်း ၽိုဝ်ႇ၊ ၽ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၽိုဝ်ႈ၊ ၽ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၽိုဝ်း၊ ၽ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၽိုဝ်ႉ၊ ၽ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၽိုဝ်ႊ။ ၽိုဝ် ၽိုဝ်ႇ ၽိုဝ်ႈ ၽိုဝ်း ၽိုဝ်ႉ ၽိုဝ်ႊ။ ၾ တိတ်းတၢင်ႇ ဝ ၺ ၽႅတ်ႈ ၽိုဝ်၊ ၾ တိတ်းတၢင်ႇ ဝ ၺ ၽႅတ်ႈ ယၵ်း ၽိုဝ်ႇ၊ ၾ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၽိုဝ်ႈ၊ ၾ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၽိုဝ်း၊ ၾ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၽိုဝ်ႉ၊ ၾ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၽိုဝ်ႊ။ ၽိုဝ် ၽိုဝ်ႇ ၽိုဝ်ႈ ၽိုဝ်း ၽိုဝ်ႉ ၽိုဝ်ႊ။ မ တိတ်းတၢင်ႇ ဝ ၺ ၽႅတ်ႈ မိုဝ်၊ မ တိတ်းတၢင်ႇ ဝ ၺ ၽႅတ်ႈ ယၵ်း မိုဝ်ႇ၊ မ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ မိုဝ်ႈ၊ မ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ မိုဝ်း၊ မ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ မိုဝ်ႉ၊ မ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ မိုဝ်ႊ။ မိုဝ် မိုဝ်ႇ မိုဝ်ႈ မိုဝ်း မိုဝ်ႉ မိုဝ်ႊ။ ၺ တိတ်းတၢင်ႇ ဝ ၺ ၽႅတ်ႈ ၺိုဝ်၊ ၺ တိတ်းတၢင်ႇ ဝ ၽႅတ်ႈ ယၵ်း ၺိုဝ်ႇ၊ ၺ တိတ်းတၢင်ႇ ဝ ၺ ၽႅတ်ႈ ယၵ်း ၺိုဝ်ႇ၊ ၺ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ၺိုဝ်ႈ၊ ၺ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ၺိုဝ်း၊ ၺ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ၺိုဝ်ႉ၊ ၺ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ၺိုဝ်ႊ။ ၺိုဝ် ၺိုဝ်ႇ ၺိုဝ်ႈ ၺိုဝ်း ၺိုဝ်ႉ ၺိုဝ်ႊ။ ရ တိတ်းတၢင်ႇ ဝ ၺ ၽႅတ်ႈ ရိုဝ်၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်း ရိုဝ်ႇ၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ရိုဝ်ႈ၊ ရ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ရိုဝ်း၊ ရ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ရိုဝ်ႉ၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ရိုဝ်ႊ၊ ၺ ၽႅတ်ႈ ယၵ်းၶိုၼ်ႈ ရိုဝ်ႊ။ ရိုဝ် ရိုဝ်ႇ ရိုဝ်ႈ ရိုဝ်း ရိုဝ်ႉ ရိုဝ်ႊ။ ရ တိတ်းတၢင်ႇ ဝ ၺ ၽႅတ်ႈ ရိုဝ်၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်း ရိုဝ်ႇ၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ရိုဝ်ႈ၊ ရ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ရိုဝ်း၊ ရ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ရိုဝ်ႉ၊ ရ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ရိုဝ်ႊ။ ရိုဝ် ရိုဝ်ႇ ရိုဝ်ႈ ရိုဝ်း ရိုဝ်ႉ ရိုဝ်ႊ။ ဝ တိတ်းတၢင်ႇ ဝ ၺ ၽႅတ်ႈ ဝိုဝ်၊ ဝ တိတ်းတၢင်ႇ ဝ ၺ ၽႅတ်ႈ ယၵ်း ဝိုဝ်ႇ၊ ဝ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ဝိုဝ်ႈ၊ ဝ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ဝိုဝ်း၊ ဝ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ဝိုဝ်ႉ၊ ဝ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ဝိုဝ်ႊ။ ဝိုဝ် ဝိုဝ်ႇ ဝိုဝ်ႈ ဝိုဝ်း ဝိုဝ်ႉ ဝိုဝ်ႊ။ ႁ တိတ်းတၢင်ႇ ဝ ၺ ၽႅတ်ႈ ႁိုဝ်၊ ႁ တိတ်းတၢင်ႇ ဝ ၺ ၽႅတ်ႈ ယၵ်း ႁိုဝ်ႇ၊ ႁ တိတ်းတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ႁိုဝ်ႈ၊ ႁ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ႁိုဝ်း၊ ႁ တိတ်းတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ႁိုဝ်ႉ၊ ႁ တိတ်းတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ႁိုဝ်ႊ။ ႁိုဝ် ႁိုဝ်ႇ ႁိုဝ်ႈ ႁိုဝ်း ႁိုဝ်ႉ ႁိုဝ်ႊ။ ဢတိတ်ႉတၢင်ႇ ဝ ၺ ၽႅတ်ႈ ဢိုဝ်၊ ဢတိတ်ႉတၢင်ႇ ဝ ၺ ၽႅတ်ႈ ယၵ်း ဢိုဝ်ႇ၊ ဢတိတ်ႉတၢင်ႇ ဝ ၺ ၽႅတ်ႈ ယၵ်းၸမ်ႈ ဢိုဝ်ႈ၊ ဢတိတ်ႉတၢင်ႇ ဝ ၺ ၽႅတ်ႈ ၸမ်ႈၼႃႈ ဢိုဝ်း၊ ဢတိတ်ႉတၢင်ႇ ဝ ၺ ၽႅတ်ႈ ၸမ်ႈတႂ်ႈ ဢိုဝ်ႉ၊ ဢတိတ်ႉတၢင်ႇ ဝ ၺ ၽႅတ်ႈ ယၵ်းၶိုၼ်ႈ ဢိုဝ်ႊ။ ဢိုဝ် ဢိုဝ်ႇ ဢိုဝ်ႈ ဢိုဝ်း ဢိုဝ်ႉ ဢိုဝ်ႊ။ ผมก็จะมีประมาณนี้ครับผม ผมก็จะร่ำลาพี่ๆ น้องๆ เขาไปแค่นี้ วันพุธค่อยมาเจอกันใหม่นะครับ ขอขอบคุณครับทุกคน สวัสดี ขอให้รวยๆ กันทุกคนนะครับ